မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈ ၵူၼ်းတီႈဢၼ်လႆႈၸႂ်ယူႇလွတ်ႈလႅဝ်းလႄႈ မီးယိူင်းဢၢၼ်းတီႈတေယူႇလွတ်ႈလႅဝ်းယူႇၵေႃႉလဵဝ်ၵႂႃႇတေႃႇၸူဝ်ႈၼၼ်ႉ လီႁူႉလႄႈ လီၾၢင်ႉႁူၵ်းလွင်ႈၼႆႉ ဝႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်းၵေႃႈ ၶႂ်ႈဝႃႈတူဝ်ႈတၢင်းလုၵ်ႈလုမ်ႈၾႃႉၶႃႈယူႇၼေႃႈ။ ၵူၼ်းဢၼ်လႆႈၸႂ်ယူႇလွတ်ႈလႅဝ်းဝႃႈသင်ဝႃႈၸိူင်ႉၼႆၼႆႉ တိုဝ်းၼမ်မႃးတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းတီႈၼႂ်းမိူင်းၸိုင်ႈထႆးၼႆႉၵေႃႈ ၼႂ်းပီ 2566 တီႈပူၼ်ႉမႃးၼၼ်ႉၶႃႈၼႃႇ မီးၵူၼ်းလွတ်ႈလႅဝ်းၼႆႉ ၼမ်ထိုင် 40.5% ၸိူင်ႉၼႆၶႃႈဢေႃႈ။ လၢႆလၢႆၵေႃႉၵေႃႈ တေဝူၼ်ႉဝႃႈ ၵၢၼ်ယူႇလွတ်ႈလႅဝ်းယူႇၵေႃႉလဵဝ် ဢၼ်ဝႃႈၼႆႉ ၸႂ်ႉၸၢႆႇငိုၼ်းဢေႇၼႃႇၼေႃႈ မၼ်းလူဝ်ႇလႆႈ မႆႈၸႂ်လွင်ႈငိုၼ်းၼမ် ဢီႈသင်ၵႃႈႁိုဝ် ဢမ်ႇမိူၼ်ၵူၼ်းမီးၼႃႈႁေႃတေႃႇႁိူၼ်းလႄႈ မီးလုၵ်ႈမီးလၢင်း ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ တႄႉတႄႉမၼ်းယဝ်ႉၼၼ်ႉၼႆႉ ၵူၼ်းလွတ်ႈလႅဝ်းၵေႃႈ မီးလွင်ႈၸႂ်ႉၸၢႆႇၼမ်မိူၼ်ၵၼ် ဢမ်ႇပေႃးပၢႆႈပိူင်ႈဢီႈသင်ၵၼ်တင်းၵူၼ်းတီႈမီးၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၶႃႈဢေႃႈ။ ဢထိၵမၼ်းတႄႉၵေႃႈ ငိုၼ်းတွင်းဢၼ်လူဝ်ႇမီးဝႆႉ မိူဝ်ႈဢႃႇယုဢသၢၵ်ႈႁဝ်းၶႃႈ ယႂ်ႇမႃးယဝ်ႉ ႁဵတ်းၸိူင်ႉၼႆၼႃႇ ဢၼ်ၼႆႉလူဝ်ႇငိုၼ်းတႄႉတႄႉ ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးတႅၵ်ႈၼိူင်းၵၼ်တင်းၵူၼ်းမီးၼႃႈႁေႃတေႃႇႁိူၼ်းတႄႉၵေႃႈ ယင်းဢမ်ႇပေႃးလႆႈမႆႈၸႂ်တၢၼ်ႇၵၼ်ၼႆၼႆၶႃႈဝႃႈ။ ၵွပ်ႈၼၼ်လႄႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈ ၶႃႈဝႃႈ ပဵၼ်သမ်ႉဝႃႈပဵၼ်ၵူၼ်းလွတ်ႈလႅဝ်းၵေႃႉလဵဝ်ၵေႃႈ လူဝ်ႇလႆႈမီးဝႆႉငိုၼ်းၼမ် ႁဵတ်းၼႆၶႃႈဝႃႈၼႃႇ။ ၸွမ်းၼင်ႇၾၢႆႇၶူၼ်ႉၶႂႃႉ RAND Corporation ၶဝ်လႆႈၶူၼ်ႉၶႂႃႉသေၵေႃႈ ႁူပ်ႉထူပ်းႁၼ်ဝႃႈ ႁူဝ်ပၢၵ်ႇလႂ် 51% ၶွင်ၵူၼ်းလွတ်ႈလႅဝ်းၼႆႉၶႃႈၼႃႇ မီးလွင်ႈမႆႈၸႂ်လွင်ႈငိုၼ်း မိူဝ်ႈဢႃႇယုဢသၢၵ်ႈ ယႂ်ႇမႃးၼၼ်ႉၼႃႇၼေႃႈ ၸၢင်ႈမီးလွင်ႈယၢပ်ႇၽိုတ်ႇ လွင်ႈငိုၼ်းလွင်ႈတွင်းၸိူဝ်းၼႆႉၼႆ။ ပေႃးဝႃႈမႃးသွၼ်ႇတူၺ်း ၵူၼ်းတီႈမီးၼႃႈႁေႃတေႃႇႁိူၼ်းတႄႉၵေႃႈ လွင်ႈမႆႈၸႂ်ၵဵဝ်ႇၵပ်းလွင်ႈငိုၼ်းတွင်း မိူဝ်ႈဢႃႇယုယႂ်ႇၼႆႉ ႁူဝ်ပၢၵ်ႇလႂ် 23% ၵူၺ်း ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆ တွၼ်ႈတႃႇၵူၼ်းလွတ်ႈလႅဝ်း ၵူၼ်းဢမ်ႇမီးၵေႃႉၵူႈၼႆႉၼေႃႈ မိူဝ်ႈတိုၵ်ႉၼုမ်ႇတိုၵ်ႉၵမ်တႄႉၵေႃႈ သွၼ်ဝႃႈ ဢမ်ႇပေႃးလႆႈမႆႈၸႂ်သင် လွင်ႈငိုၼ်းလွင်ႈတွင်း ႁဵတ်းၼႆၼၼ်ႉၼႃႇ။ ပေႃးဝႃႈယူႇၵႂႃႇ ဢႃႇယုယႂ်ႇမႃးယဝ်ႉၼႆ ၵူႈၸိူဝ်ႉၵူႈလွင်ႈၵေႃႈ သမ်ႉလုၵ်ႉမႃးတီႈတူဝ်ၸဝ်ႈၵဝ်ႇမူတ်း ငိုၼ်းဢမ်ႇမီး ငိုၼ်းဢမ်ႇပေႃးၼႆၵေႃႈ တေၵႂႃႇယွၼ်းတီႈၽႂ် ႁႂ်ႈၽႂ်မႃး ဢၼ်မႃးၸွႆႈပၼ်ဝႃႈသင်ဝႃႈၸိူင်ႉၼႆၵေႃႈ မၼ်းႁၢမ်ႈယၢပ်ႇႁဵတ်းၼႆၶႃႈၼႃႇ။ တွၼ်ႈတႃႇၵူၼ်းတီႈဢၼ်မီးၼႃႈႁိူၼ်းၶႃႈၼေႃႈ မီးလုၵ်ႈမီးလၢင်းၼႆတႄႉၵေႃႈ မၼ်းဢမ်ႇပေႃးလႆႈမႆႈၸႂ် သင်ၸိူဝ်ႉၼင်ႇဝႃႈ ဢႃႇယုယႂ်ႇယဝ်ႉ ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်း ဢမ်ႇမီးငိုၼ်းၶဝ်ႈၼႆၵေႃႈ ယင်းမီးလုၵ်ႈလၢၼ် လုၵ်ႈၸိူဝ်းၼႆႉၶႃႈၵႂႃႇၼေႃႈ မႃးၸွႆႈမႃးထႅမ်ယူႇၽွင်ႈ ဢမ်ႇမႃးၸွႆႈမႃးထႅမ်လွင်ႈငိုၼ်းၼႆၵေႃႈ ယင်းမီးလွင်ႈဢုၼ်ႇၸႂ် မိူဝ်ႈဝႃႈလူဝ်ႇၵပ်းၵိၼ်းတႄႉတႄႉ လွင်ႈတၢင်းၵိၼ်တၢင်းယမ်ႉတီႈယူႇၸိူဝ်းၼႆႉၵေႃႈ မၼ်းၵေႃႈၶႅၼ်းဢိတ်းၼိုင်ႈႁဵတ်းၼၼ်ၼေႃႈ။ မိူၼ်ၼင်ႇမၢင်ၵေႃႉၵေႃႈ ယူႇၸွမ်းလုၵ်ႈၸွမ်းလၢၼ်လႄႈ ၸိူဝ်းၼႆႉ မၼ်းမီးတီႈပိုင်ႈဢိင်ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၵူၼ်းလွတ်ႈလႅဝ်းၶဝ် ယႃႇပေၼႅတ်ႈတူၵ်းၸႂ်ၼင်ႇၵဝ်ႇၶႃႈၼႃႇ။ ဢၼ်လီႁူႉဝႆႉတႄႉၵေႃႈ မီးယူႇႁူၵ်းတွၼ်ႈ။ ၶေႃႈထီႉၼိုင်ႈၶႃႈ လူဝ်ႇလႆႈ တွၵ်ႇဝႆႉ ၵႃႈၸႂ်ႉၸၢႆႇ မိူဝ်ႈဢႃႇယုယႂ်ႇမႃး ႁဵတ်းၸိူင်ႉၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈလဵဝ်ၼႆႉ သင်ဝႃႈႁဝ်းၶႃႈမီးဢႃႇယု 30 ပီ ႁေၵေႃႈ ႁဝ်းတေႁဵတ်းၵၢၼ်ၵႂႃႇလႆႈၼႆႉ တေႃႇပေႃးထိုင်ဢႃႇယုႁဝ်းမီး 60 ပီ ယဝ်ႉၵေႃႈ ဢႃႇယုဢသၢၵ်ႈႁဝ်းၼႆႉတႄႉၵေႃႈ လႅပ်ႈတေယၢဝ်းထိုင်မွၵ်ႈ 80 ပီၼႆ ႁဝ်းယုၵ်ႉတူဝ်ယၢင်ႇမၼ်းၶႃႈၵႂႃႇ။ ၵမ်းၼႆႉ ႁဝ်းၶႃႈၵေႃႈမႃးသွၼ်ႇတူၺ်းဝႃႈ ငိုၼ်းဢၼ်ႁဝ်းၶႃႈတေၸႂ်ႉၸၢႆႇ ၵူႈလိူၼ်ၵူႈလိူၼ်ၼႆႉ ႁဝ်းၶႃႈသွၼ်ႇဝႆႉ မိူၼ်ၸိူင်ႉငိုၼ်းထႆးၼႆႉၵေႃႈ 20,000 ထိုင် 25,000 လႄႈ ၸိူဝ်းၼႆႉ တေႃႇလိူၼ်ႁဵတ်းၼႆလႄႈၼေႃႈ။ ႁႂ်ႈသွၼ်ႇဝႆႉ တႃႇ 1 ပီၼႆႉ လူဝ်ႇၸႂ်ႉၵႃႈႁိုဝ် ယဝ်ႉၵေႃႈ တေႃႇဢႃႇယုႁဝ်း 80 ၼႆႉ ႁဝ်းသမ်ႉၵိုင်ႇလီလႆႈ မီးငိုၼ်းဝႆႉမွၵ်ႈၵႃႈႁိုဝ် လႄႈ ၸိူဝ်းၼႆႉၼႆႉ ႁႂ်ႈႁဝ်းၶႃႈတွၵ်ႇဝႆႉၵမ်းလဵဝ် ယဝ်ႉၵေႃႈ ၶတ်းၸႂ်ၵဵပ်းၵႂႃႇၶႃႈၼေႃႈ။ ငိုၼ်းႁဝ်းၼႆႉ မၼ်းလိူဝ်ၶႅၼ်းၼႆႉ လိူဝ်သေမၼ်းပေႃးၸိူင်ႉၼႆ။ ၵမ်းၼႆႉ ၶေႃႈထီႉသွင်ၼႆႉၵေႃႈ ႁဝ်းလူဝ်ႇလႆႈၵူတ်ႇထတ်းတူၺ်းဝႃႈ ငိုၼ်းဢၼ်ႁဝ်းၶႃႈၵဵပ်းႁွမ်တွမ်ၸူးဝႆႉၼၼ်ႉ မီးၵႃႈႁိုဝ်ယဝ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းမႃးသွၼ်ႇတူၺ်းၶႃႈလူး ဢၼ်ၵူၼ်းတီႈလွတ်ႈလႅဝ်းၶဝ်ၸိူဝ်းၼႆႉၶႃႈၼေႃႈ ဝႃႈႁဝ်းမီးငိုၼ်းၵဵပ်းၵႃႈႁိုဝ်ယဝ်ႉ ယဝ်ႉၵေႃႈ ဢႃႇယုဢသၢၵ်ႈႁဝ်းၼႆႉ မီးမွၵ်ႈၵႃႈႁိုဝ်ယဝ်ႉၸိူင်ႉၼႆ ႁႄႈလႄႈ ငိုၼ်းႁဝ်းၶႃႈၼႆႉသမ်ႉ ဢဝ်ၽၢၵ်ႇဝႆႉတီႈလႂ်ၽွင်ႈ ၼေႃႈ မၼ်းတေမီးၵေႃႉၼိုင်ႈလႄႈၵေႃႉၼိုင်ႈ မိူၼ်ၵၼ်ၶႃႈၼေႃႈ။ မၢင်ၵေႃႉၵေႃႈ တေသိုဝ်ႉၶမ်းဝႆႉ မၢင်ၵေႃႉၵေႃႈ တေၽၢၵ်ႇငိုၼ်းတီႈၼႂ်းပၢၼ်ႇ မၢင်ၵေႃႉၵေႃႈ တေလူင်းတိုၼ်း မၢင်ၵေႃႉၵေႃႈ တေသႂ်ႇဝႆႉတီႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢၼ်ႁပ်ႉႁွင်း သိုဝ်ႉမဵဝ်းမဵဝ်းဝႆႉ ႁဵတ်းၸိူင်ႉၼႆၶႃႈၼႃႇ။ မၼ်းတေမီးၼၼ်ႉၶႃႈၼႃႇၼေႃႈ။ သိုဝ်ႉဢၼ်ႁပ်ႉႁွင်းပၢႆးယူႇလီဝႆႉ ပေႃးယူႇဢမ်ႇလီမႃး တေလႆႈငိုၼ်းၵႃႈၼႆႉ ပေႃးဢႃႇယုၵႃႈၼႆႉမႃး တေလႆႈငိုၼ်းၵႃႈၼႆႉ ဝႂ်ႁပ်ႉႁွင်းတူင်ႇၵူၼ်း ဝႃႈသင်ဝႃႈၸိူင်ႉၼႆၼႆႉ ႁဵတ်းၼႆၶႃႈ။ ႁႂ်ႈႁဝ်းၶႃႈၵူတ်ႇထတ်းတူၺ်း။ မၢင်ၵေႃႉၵေႃႈ ဢမ်ႇလႆႈသိုဝ်ႉဝႆႉ ဝႂ်ႁပ်ႉႁွင်းဢီႈသင်ၼႆၵေႃႈ ၵဵပ်းဝႆႉငိုၼ်း ဢမ်ႇၼၼ်ၵေႃႈ ၶမ်း ႁဵတ်းၸိူင်ႉၼႆၵေႃႈ မီးၼၼ်ႉၼႃႇၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၶႃႈ။ ငိုၼ်းၶိုၵ်ႉၶၵ်ႉ ဢၼ်ၼႆႉၼႆႉ လူဝ်ႇလႆႈမီး ႁဵတ်းၼႆဢေႃႈ။ ငိုၼ်းၶိုၵ်ႉၶၵ်ႉ ဢၼ်ဝႃႈၼႆႉ ႁဝ်းလူဝ်ႇလႆႈမီးငိုၼ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် ၸွမ်ထူင်ၸွမ်ထွင်းဝႆႉယူႇတႃႇသေႇ။ ပေႃးဝႃႈႁဝ်းၶႃႈလူဝ်ႇမႃးၶိုၵ်ႉၶၵ်ႉ ႁႂ်ႈႁဝ်းၶႃႈၼၼ်ႉ ၸၢင်ႈဢဝ်မႃးၸႂ်ႉတိုဝ်းလႆႈၵမ်းလဵဝ် ႁဵတ်းၼႆၶႃႈၼေႃႈ။ ပေႃးဝႃႈပဵၼ်ၽဝႁႅင်းၵၢၼ်ၼႆၵေႃႈ ယိင်ႈၶႅၼ်းလွင်ႈယႂ်ႇယဝ်ႉၶႃႈ။ ပေႃးဝႃႈလႆႈၶၢတ်ႈႁေႃၶၢတ်ႈႁိူၼ်းပိူၼ်ႈယူႇ ႁဵတ်းၸိူင်ႉၼႆၼႃႇ ပေႃးဝႃႈႁဝ်းဢမ်ႇလႆႈႁဵတ်းၵၢၼ် ႁႃငိုၼ်းဢမ်ႇၶဝ်ႈၼႆ ငိုၼ်းႁဝ်းလူဝ်ႇလႆႈဢွၵ်ႇယူႇတႃႇသေႇ ႁဵတ်းၼႆၼေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ဝၢင်းၽႅၼ် ၵဵဝ်ႇၵပ်းလူၺ်ႈလွင်ႈၵၢၼ်လူင်းတိုၼ်းႁႃႉ ဢမ်ႇၼၼ်ၵေႃႈ ၵၢၼ်ႁဵတ်းငိုၼ်းႁႂ်ႈပဵၼ်ငိုၼ်း ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉတႄႉၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၼႆႉ မီးငိုၼ်းၵွၼ်ႈယဝ်ႉၼႆၵေႃႈ တေႁဵတ်းၵၢၼ်ထႅင်ႈ ၸိၵ်းၸိၵ်းၸွၵ်းၶွၵ်း ၸွမ်းၼင်ႇတီႈဢၼ်ၼမ်းၵတ်ႉတူဝ်ၸဝ်ႈၵဝ်ႇမီးၶႃႈၼႆ။ မိူၼ်ၸိူင်ႉဝႃႈ သၵ်ႉၶူဝ်း သၵ်ႉၶူဝ်း မၼ်းၸႂ်ႈယဵပ်ႉၶူဝ်းႁႃႉ ႁဵတ်းတၢင်းၵိၼ်တၢင်းယႅမ်ႉၶၢႆႁႃႉ ဢမ်ႇၼၼ် ႁပ်ႉသၵ်ႉၶူဝ်း ၸိူင်ႉၼႆၵေႃႈမီးၶႃႈလူးၼေႃႈ။ ၼႆႉၵေႃႈပဵၼ်ၼႃႈၵၢၼ်တီႈပဵၼ်ၵၢၼ်ပဵၼ်ငၢၼ်း ဢၼ်ၼိုင်ႈယူႇမိူၼ်ၵၼ် ႁဵတ်းၼႆၶႃႈၼႃႇ။ ဢၼ်လမ်ႇလွင်ႈမၼ်းၼႆႉတႄႉ မၼ်းယူႇတီႈႁဝ်းၵျေႃႇဝႆႉၶႃႈလူးၼေႃႈ။ မၢင်ၵေႃႉၵေႃႈ ၵဵပ်းၽၵ်းၵဵပ်းယိူဝ်ႈႁေ ၶၢႆ ၽုၵ်ႇမၢၵ်ႇမႆႉမၢၵ်ႇတွၵ်ႇၶၢႆလႄႈ ၸိူင်ႉၼႆၼႆႉ ဢဝ်ငိုၼ်းႁႂ်ႈမၼ်းပဵၼ်ငိုၼ်းႁႄၼေႃႈ။ ပေႃးမၢင်ၵေႃႉ ၸိူၵ်ႈလူင်းတိုၼ်းၼႆၵေႃႈ လူင်းတိုၼ်းလႆႈၵေႃႈၼႆဝႃႈ ၵၢၼ်လူင်းတိုၼ်းမိူဝ်ႈလဵဝ်တႄႉၵေႃႈ မၼ်းလႆႈမႆႈၸႂ်ၶႃႈၼေႃႈ။ ပေႃးဢမ်ႇသင်ထုၵ်ႇၵေႃႈ ႁမ်ႉၸၢင်ႈသုမ်း ၸၢင်ႈၺႃးပိူၼ်ႈယွၵ်ႇလႅၼ်ႁႄၼႆၵေႃႈ လူဝ်ႇသတိႁႅင်းဢိတ်းၼိုင်ႈၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈ လုမ်းလႃးတူၺ်းထိုင် ပၢႆးယူႇလီတူဝ်ၸဝ်ႈၵဝ်ႇ။ လွင်ႈပၢႆးယူႇလီၼႆႉ လမ်ႇလွင်ႈၼႃႇၼႆဢေႃႈ။ မိူဝ်ႈႁဝ်းၶႃႈ တိုၵ်ႉၼုမ်ႇတိုၵ်ႉၵမ်တႄႉ ႁဝ်းတေဢမ်ႇပႆႇပေႃးဝူၼ်ႉထိုင်ၵႃႈႁိုဝ်ၶႃႈၼႃႇ။ ပေႃးဝႃႈႁဝ်းၶႃႈမီးဝတ်းဝႆ ႁဝ်းမီးသုၼ်ႇသိုဝ်ႉလႆႈ ဝႂ်ႁပ်ႉႁွင်းပၢႆးယူႇလီၼႆႉၵေႃႈ ၵိုင်ႇလီသိုဝ်ႉဝႆႉ။ ပေႃးဝႃႈႁဝ်းၶႃႈယူႇဢမ်ႇလီၵိၼ်ဝၢၼ် ႁဝ်းၶႃႈၵႂႃႇယႃတူဝ် ဝႃႈသင်ဝႃႈႁဵတ်းၼႆ ဢလူဝ်ႇ ၵႃႈယူတ်းယႃၼႆႉၵေႃႈ ဢမ်ႇငၢႆႈၶႃႈၼႃႇ။ သဵင်ႈငိုၼ်းၼမ်ႁႅင်းၼႃႇၸိူင်ႉၼႆ။ ၵူၺ်းၼႃႇဝႃႈ ပေႃးမီးဝႂ်ႁပ်ႉႁွင်းတႄႉၵေႃႈ မၼ်းၵေႃႈတေဢမ်ႇပေႃးသဵင်ႈငိုၼ်းၼမ်ႁဵတ်းၼႆၶႃႈဢေႃႈ။ မၢင်ၵေႃႉၼႆႉ ၵႃႈယူတ်းယႃၼႆႉ ပဵၼ်ငိုၼ်းဢၼ်ၵဵပ်းႁွမ်မႃးတင်းႁိုင် ဢဝ်ၵႂႃႇပဵၼ်ၵႃႈယူတ်းယႃပႅတ်ႈ ႁဵတ်းၸိူင်ႉၼႆၵေႃႈ သမ်ႉမီးၼၼ်ႉၶႃႈၼႃႇၼေႃႈ။ ၵေႃႈႁႂ်ႈလႆႈဝူၼ်ႉပႃး လွင်ႈပၢႆးယူႇလီတူဝ်ၸဝ်ႈၵဝ်ႇႁဵတ်းၼႆ။ ၵမ်းၼႆႉ ၶေႃႈထီႉႁူၵ်းၼႆႉၶႃႈ ႁဝ်းၶႃႈလူဝ်ႇလႆႈ ဝူၼ်ႉဝႆႉၵမ်းလဵဝ်ဝႃႈ ပေႃးဝႃႈႁဝ်းဢမ်ႇႁဵတ်းၵၢၼ်ယဝ်ႉၼၼ်ႉ ႁဝ်းတေႁဵတ်းဢီႈသင် ႁဵတ်းၸိူင်ႉၼႆၼေႃႈ။ ႁဝ်းတေယူႇၸိူင်ႉႁိုဝ် ႁဝ်းတေၵိၼ်ၸိူင်ႉႁိုဝ် ယဝ်ႉၵေႃႈ ၵၢၼ်ၸတ်းၵၢၼ်ငိုၼ်းႁဝ်းၼႆႉ တေႁိုဝ် ၼိုင်ႈ သွင် သၢမ် လႄႈ ၸိူင်ႉၼႆၼႆႉ ႁဝ်းၶႃႈၼႆႉၵေႃႈ လူဝ်ႇလႆႈဝူၼ်ႉဝႆႉ ဝၢင်းၽႅၼ်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ဢထိၵမၼ်းတႄႉၵေႃႈ လူဝ်ႇလႆႈမီးငိုၼ်းၵွၼ်ႈ ငိုၼ်းၵဵပ်းဝႆႉၼၼ်ႉယဝ်ႉ ႁဵတ်းၼႆၶႃႈဢေႃႈ။ သေလႄႈ ငိုၼ်းဢၼ်တီႈႁဝ်းၶႃႈၵဵပ်းဝႆႉ တေႃႇဢႃႇယု ပေႃးထိုင် 70-80 ၼႆၼၼ်ႉႁမ်ႉ မၼ်းၵေႃႈဢမ်ႇသွၼ်ႇဝႃႈဢေႇၶႃႈၼေႃႈ။ ႁမ်ႉၵိုင်ႇလီလႆႈၵဵပ်းဝႆႉၸိူင်ႉႁိုဝ် လွၵ်းလၢႆးၸိူင်ႉႁိုဝ် ၼင်ႇႁိုဝ်မၼ်းပေႃးတေလွတ်ႈၽေး ႁဵတ်းၼႆၼႃႇ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ထႆးရတ်ႉမၼ်းၼီးၼႆႉၶႃႈ လႆႈတႅမ်ႈတၢင်ႇဝႆႉၶႃႈၼႃႇ။ ၵေႃႈယုမ်ႇယမ်ဝႃႈ တေမီးၽွၼ်းလီပၼ် တွၼ်ႈတႃႇပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႁဝ်းၶႃႈယူႇ။ ပေႃးႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈၼႆႉၵေႃႈ ၶႂ်ႈယွၼ်းဢုပ်ႇဢူဝ်းတင်း ပီႈၼွင်ႉႁဝ်းၶႃႈဢိတ်းၼိုင်ႈၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ် ဢၼ်ယူႇႁင်းၵူၺ်းၵေႃႉလဵဝ်ၼႆၼၼ်ႉတႄႉၵေႃႈ မိူဝ်ႈလဵဝ်ၼႆႉ ပိူၼ်ႈသုင်ၵၼ်ၼမ်ၶႃႈၼေႃႈ။ မၢင်ၵေႃႉၵေႃႈ မီးၼႃႈႁေႃတေႃႇႁိူၼ်းႁေ ၼႃႈႁိူၼ်းမူၼ်းယူႇၸွမ်းၵၼ် ၼင်ႇၵျေႃႇမူၼ်ႈသိူဝ်းၸႂ် ၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ယိၼ်းၸူမ်းၸူမ်း ၵေႃႈမီးတၢင်းၵျေႃႇမူၼ်ႈၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ တႄႇၼႃႈႁိူၼ်းယဝ်ႉၵေႃႈ တုၵ်ႉၶယၢပ်ႇၽိုတ်ႇၵိၼ်းၸႂ် ပဵၼ်ၼမ်ႉႁူၼမ်ႉတႃႁႄႉၼႆႁေၵေႃႈ မၼ်းဢမ်ႇၶႂ်ႈႁူပ်ႉထူပ်း ၽဝၸၢတ်ႈပၢၼ်ၸိူင်ႉၼႆႁေၵေႃႈ လိူၵ်ႈယူႇႁင်းၵူၺ်းၵေႃႉလဵဝ်ႁႄႉၼႆၼေႃႈ။ ၵမ်းၼႆႉ ႁဝ်းမႃးသွၼ်ႇတူၺ်း ငဝ်းလၢႆးႁဝ်း ငဝ်းလၢႆးမိူင်းႁဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇတီႈမိူင်းႁဝ်းၼႆတႄႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼႃႇ။ ပေႃးဝႃႈပဵၼ်ၵူၼ်းယူႇႁင်းၵူၺ်းၵေႃႉလဵဝ်ႁႃႉ ယူႇႁိူၼ်းၵူၺ်းၵေႃႉလဵဝ်ႁႃႉၼႆတႄႉၵေႃႈ မၼ်းၵေႃႈလီလႆႈမႆႈၸႂ်ယူႇၶႃႈၼႃႇ။ ဢိင်ၼိူဝ်ငဝ်းလၢႆးလၢႆၸိူဝ်ႉလၢႆလွင်ႈႁႄႉၼႆၼေႃႈ။ ပေႃးဝႃႈပဵၼ်ဝၢၼ်ႈမိူင်းတီႈဢမ်ႇပေႃးသုၵ်ႉသၵ်ႉႁႃႉသင်ႁႃႉၼႆတႄႉၵေႃႈ ၵၢၼ်ၸႂ်ႉၽဝၸၢတ်ႈပၢၼ်ယူႇႁင်းၵူၺ်းၵေႃႉလဵဝ်ၼႆႉ မၼ်းၵေႃႈဢမ်ႇပေႃးလႆႈမႆႈၸႂ်ၶႃႈၼႃႇ။ ယွၼ်ႉဝႃႈမၼ်းမီးလွင်ႈၶူမ်လူမ် ပေႃးဝႃႈယူႇဢမ်ႇလီၵိၼ်ဝၢၼ်ၼႆၵေႃႈ မၼ်းႁွင်ႉလူတ်ႉႁူင်းယႃ ၸဝ်ႈၼႃႈတီႈႁူင်းယႃၶဝ် ၾၢႆႇပၢႆးယူႇလီၶဝ်ၼႆႉ ပိူၼ်ႈၵေႃႈၶဝ်ႈထိုင်လႆႈဝႆးဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ။ ပေႃးယဝ်ႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၶွင်ၽဝႁႅင်းၵၢၼ်ၼႃႇ ပေႃးဝႃႈၽဝတီႈယူႇမိူင်းတႆးၼႆႉလႄႈၼေႃႈ ဢၼ်ၼႆႉတႄႉ မၼ်းၵေႃႈဢမ်ႇလႆႈမႆႈၸႂ်ႁိူၼ်းတီႈယူႇ တီႈၽုၵ်ႇသွမ်ႈႁၢင်ႈၸိူဝ်းၼႆႉၼႃႇ။ ပေႃးဝႃႈဝၢၼ်ႈမိူင်းၵေႃႈဢမ်ႇသုၵ်ႉသၵ်ႉႁေၼႆတႄႉၵေႃႈ သွၼ်ဝႃႈၵုသူဝ်ႇၵၢမ်ႇလီၵႂႃႇၶႃႈၼေႃႈ ဢမ်ႇလႆႈပၢႆႈၽေးၼၼ်ႉၼႃႇ ႁဝ်းဝႃႈၼႃႇ။ ပေႃးဝႃႈပဵၼ်ၽဝႁႅင်းၵၢၼ်ၼႆ ႁၢမ်ႈလူဝ်ႇလႆႈဝူၼ်ႉၼမ်ဢိတ်းၼိုင်ႈၼေႃႈ ဝႃႈၸဝ်ႈၵဝ်ႇၼၼ်ႉ ၸႂ်ႉဝတ်းဝႆႉဢီႈသင်။ ပေႃးဝႃႈပဵၼ်ဝတ်းဝႆႉတီႈယူႇလႆႈၶၢဝ်းႁိုင် ယဝ်ႉၵေႃႈဢမ်ႇပေႃးသဵင်ႈငိုၼ်းၼမ်ၼႆ ဢၼ်ၼႆႉၵေႃႈ သွၼ်ဝႃႈၵၢမ်ႇလီၵႂႃႇၶႃႈၼႃႇ။ ပေႃးဝႃႈပီႈၼွင်ႉၶႃႈ ၸႂ်ႉဝတ်းဝႆႉဢၼ်တီႈလႆႈသဵင်ႈငိုၼ်းၼမ် တူဝ်ယၢင်ႇပိူင်တႅၵ်ႈ မၼ်းပပ်ႉၶၢမ်ႈမိူင်းဝႃႈ ဝႆႉႁဵတ်းၵၢၼ်ဝႃႈ ဝႆႉဝီႇသႃႇဝႃႈၼႆ မၼ်းလႆႈႁဵတ်းၼိုင်ႈပွၵ်ႈၵေႃႈ မၼ်းလႆႈတေႃႇလၢႆမဵဝ်းၼႆ မၼ်းၵေႃႈၸႂ်ႉၸၢႆႇငိုၼ်းၼမ်။ ၼႆၵေႃႈ ႁၢမ်ႈလူဝ်ႇလႆႈဝူၼ်ႉပႃး ၵႃႈဝတ်းၵႃႈဝႆႉႁႄႉၼႆ ႁႄႉလႄႈ ပိူၼ်ႈႁၢမ်ႈမၵ်းမၼ်ႈဝႆႉပႃးၶႃႈၼႃႇ။ ပေႃးဢႃႇယုၵႃႈၼၼ်ႉၵႃႈၼႆႉ ပေႃးၶႃႈတွင်ႉၽိတ်းတႄႉ 55 ႁၢမ်ႈႁူဝ်ၼႃႇ။ ဢၼ်ၼႆႉတႄႉၶႃႈ မၼ်ႈၸႂ်ၶႃႈၼေႃႈ ယွၼ်ႉပိူဝ်ႈဝႃႈ မၼ်းၸၢင်ႈမီးလွင်ႈလႅၵ်ႈလၢႆႈႁႄႉၼႆလႄႈ ပေႃးဢမ်ႇ 50 ၵေႃႈ 55 ၸိူင်ႉၼႆၶႃႈၼႃႇ။ ပိူၼ်ႈၵေႃႈဢမ်ႇတေႃႇပၼ်ဝတ်းဝႆႉယဝ်ႉ ႁဵတ်းၸိူင်ႉၼႆဢႃႇ။ မၼ်းႁၢမ်ႈမီးလွင်ႈမၵ်းမၼ်ႈ ႁဵတ်းၸိူင်ႉၼႆပႃးၼၼ်ႉၶႃႈၼႃႇ။ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းႁႄႉၼႆၶႃႈၼေႃႈ ၵေႃႈႁႂ်ႈဝူၼ်ႉပႃးလွင်ႈၸိူင်ႉၼႆၵေႃႈလီၼႆၶႃႈ။ ၼင်ႇႁိုဝ်ပေႃးဢႃႇယုယႂ်ႇမႃးယဝ်ႉ တေဢမ်ႇလႆႈယၢပ်ႇၽိုတ်ႇၼၼ်ႉၶႃႈၼႃႇၼေႃႈ။ ဢေႃႈ ယိၼ်းၸူမ်းၶႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼႃႇ။ မႂ်ႇသုင်ၶႃႈ။